မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇၶၢဝ်ႇငၢဝ်း ၼၢင်းယိင်းတႆးၵေႃႉၼိုင်ႈ လူႇတၢၼ်းၶိူင်ႈဢင်ႇၵႃႇတူဝ်ၶိင်း ပၼ်တီႈႁူင်းယႃ ၼႂ်းဝဵင်းၵဵင်းမႂ်ႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 10 ပီ 2025 ယူႇတီႈၽဵၵ်ႉႁူင်းယႃၼၶွၼ်းၽိင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးၼၢင်းယိင်းတႆးၵေႃႉၼိုင်ႈ ဢႃႇယုမီး 40 ပီ ၵူတ်ႇထတ်းထူပ်းႁၼ်သဵၼ်ႈလိူတ်ႈဢွၵ်းဢေႃတႅၵ်ႇ ယူႇတီႈႁူင်းယႃၼႂ်းပိုၼ်ႉတီႈ လႆႈသူင်ႇတူဝ်မၼ်းၼၢင်းၸူးတီႈႁူင်းယႃပႃႇငႄႈ ႁူင်းယႃၼၶွၼ်းၽိင်း ဢၼ်မီးတီႈၸႄႈဝဵင်းမႄႈရိမ်း ၸႄႈတွၼ်ႈၵဵင်းမႂ်ႇ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၸွႆႈထႅမ်ယူတ်းယႃပၼ်ၼင်ႇတဵမ်တီႈ။ ၵူၺ်းၵႃႈဝႃႈ ဢိင်ၼိူဝ်ဢွၵ်းဢေႃ လႆႈႁပ်ႉၽွၼ်းတုမ်ႉယွၼ်ႈၼမ် သိုပ်ႇမႃးၼႆႉၵေႃႈ သမ်ႉပဵၼ်ၵႂႃႇဢွၵ်းဢေႃတၢႆ။ တၢင်းၾၢႆႇယၢတ်ႈပီႈၼွင်ႉၼႆႉၵေႃႈ မီးယိူင်းဢၢၼ်း ၶႂ်ႈႁႂ်ႈမၼ်းၼၢင်းၼႆႉ လႆႈႁဵတ်းၵုသူဝ်ႇတၢင်းလီ ပွၵ်ႈၵမ်းလိုၼ်းသုတ်း လူၺ်ႈၵၢၼ်လူႇတၢၼ်းၶိူင်ႈဢင်ႇၵႃႇတူဝ်ၶိင်း။ ၵေႃႉပဵၼ်လုၵ်ႈယိင်းလၢတ်ႈၼႄဝႃႈ မၼ်းၼၢင်းၼႆႉ ပဵၼ်ၵူၼ်းလႆႈၸႂ်ႁဵတ်းၵုသူဝ်ႇတၢင်းလီ လႆႈၸႂ်ၸွႆႈထႅမ်ပိူၼ်ႈယူႇတႃႇသေႇ။ လႄႈ မၼ်းၼၢင်းၼႆႉၵေႃႈ ယၢမ်ႈလၢတ်ႈတီႈၵူၼ်းၼႂ်းၼႃႈႁေႃတေႃႇႁိူၼ်းဝႃႈ ပေႃးဝၼ်းၼိုင်ႈ လူႉသဵင်ႈသၢႆၸႂ်ၵႂႃႇ ပေႃးဝႃႈၼႆၸိုင် ၶႂ်ႈလူႇတၢၼ်းၶိူင်ႈဢင်ႇၵႃႇတူဝ်ၶိင်းပၼ်ပိူၼ်ႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၵေႃႈ ၸင်ႇလႆႈတႅပ်းတတ်းၸႂ် ႁႂ်ႈမၼ်းၼၢင်းလႆႈႁဵတ်းၸွမ်းၼင်ႇဢၼ်မၼ်းၼၢင်းမီးယိူင်းဢၢၼ်း ၶႂ်ႈႁဵတ်း ၶႂ်ႈၸွႆႈထႅမ်ပိူၼ်ႈဝႆႉၼၼ်ႉသေ ၸင်ႇလႆႈတႅပ်းတတ်း လူႇတၢၼ်းၶိူင်ႈဢင်ႇၵႃႇတူဝ်ၶိင်းပၼ်တီႈႁူင်းယႃၵႂႃႇၼႆၶႃႈ။ လွင်ႈဢၼ်မၼ်းၼၢင်းလူႇတၢၼ်းၶိူင်ႈဢင်ႇၵႃႇတူဝ်ၶိင်းပွၵ်ႈၵမ်းၼႆႉ လႆႈၸွႆႈထႅမ်တေႃႇလူမ်းထူၺ်ႈၸႂ်ပၼ်ပိူၼ်ႈထႅင်ႈသီႇၵေႃႉၼႆဢေႃႈ။ တႆသွင်ၾၢႆႇ တပ်းလႄႈ တႃ ၸိူဝ်းၼႆႉ ဝႃႈၼင်ႇၼႆ။ လွင်ႈလူႇတၢၼ်းၶိူင်ႈဢင်ႇၵႃႇတူဝ်ၶိင်းၼႆႉ ပဵၼ်ၵၢၼ်ႁဵတ်းၵုသူဝ်ႇလူင်ယႂ်ႇ ယႂ်ႇလူင် ပဵၼ်ၵၢၼ်သၢင်ႈပႃႇရမီႇၶၼ်ႈသုင် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉသေၵေႃႈၼႆ တၢင်းၾၢႆႇႁူင်းယႃၼၶွၼ်းၽိင်း ဝဵင်းၵဵင်းမႂ်ႇၼႆႉၵေႃႈ ယွၼ်းဢၼုမေႃးထၼႃႇပၼ် မၼ်းၼၢင်းလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း ဢၼ်လႆႈလူႇၶိူင်ႈဢင်ႇၵႃႇတူဝ်ၶိင်း ပိူဝ်ႈတႃႇၸွႆႈလႄႈ တေႃႇလူမ်းထူၺ်ႈၸႂ်ပၼ် ၵူၼ်းပဵၼ်တၢင်ႇၵေႃႉတၢင်ႇၵူၼ်း သိုပ်ႇၵႂႃႇၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ယွၼ်းႁႂ်ႈဝိၺိၺ်ႇၶႂၼ်ငဝ်း ႁွတ်ႈထိုင်သုၵတိ တီႈၵတ်းယဵၼ် တီႈလီတီႈငၢမ်းသေၵမ်း ဝႃႈၼင်ႇၼႆ။ လႆႈႁူႉဝႃႈ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ ၼၢင်းၶမ်း ပဵၼ်ၵူၼ်းဝၢၼ်ႈၽုၺ်း ဝဵင်းၵေးသီးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈၽဵၵ်ႉႁူင်းယႃၼၶွၼ်းၽိင်း တၢင်ႇဝႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈႁဵတ်းတၢင်းသၢင်ႈ လွင်ႈမီးမဵတ်ႉတႃႇၵရုၼႃႇ လွင်ႈၸွႆႈထႅမ် ပဵၼ်လွင်ႈတီႈလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းဢၼုမေႃးထၼႃႇၸွမ်းၼႆၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ပေႃးတေလႆႈႁပ်ႉႁူႉလႄႈ လႆႈႁပ်ႉႁူႉထိုင်ဝႃႈ ပီႈၼွင်ႉၵူၼ်းတႆး ဢၼ်ႁဵတ်းလွင်ႈတၢင်းလီ ၼႂ်းတူင်ႇဝူင်းၵေႃႈ မၼ်းမီးယူႇၼႆၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။